ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးသွၼ်လိၵ်ႈတႆးယဝ်ႉၶႃႈၼေႃႈ။ ဝၼ်းၼႆႉဝၼ်းၶႃႈ 10 မိူဝ်ႈၵၼ်ၼႃႇၶႃႈၼေႃႈ။ 11 ၶႃႈ။ ပ တိုၼ်ႈ မ ၽႅတ်ႈ ပုမ်၊ ပ တိုၼ်ႈ မ ၽႅတ်ႈ ယၵ်း ပုမ်ႇ၊ ပ တိုၼ်ႈ မ ၽႅတ်ႈ ယၵ်းၸမ်ႈ ပုမ်ႈ၊ ပ တိုၼ်ႈ မ ၽႅတ်ႈ ၸမ်ႈၼႃႈ ပုမ်း၊ ပ တိုၼ်ႈ မ ၽႅတ်ႈ ၸမ်ႈတႂ်ႈ ပုမ်ႈ၊ ပ တိုၼ်ႈ မ ၽႅတ်ႈ ၶိုၼ်ႈ ပုမ်ႊ။ ပုမ် ပုမ်ႇ ပုမ်ႈ ပုမ်း ပုမ်ႉ ပုမ်ႊ။ 12 ၶႃႈၼေႃႈ။ ပ တိုၼ်ႈ မ ၽႅတ်ႈ ပုမ်၊ ပ တိုၼ်ႈ မ ၽႅတ်ႈ ယၵ်း ပုမ်ႇ၊ ပ တိုၼ်ႈ မ ၽႅတ်ႈ ယၵ်းၸမ်ႈ ပုမ်ႈ၊ ပ တိုၼ်ႈ မ ၽႅတ်ႈ ၸမ်ႈၼႃႈ ပုမ်း၊ ပ တိုၼ်ႈ မ ၽႅတ်ႈ ၸမ်ႈတႂ်ႈ ပုမ်ႈ၊ ပ တိုၼ်ႈ မ ၽႅတ်ႈ ၶိုၼ်ႈ ပုမ်ႊ။ ပုမ် ပုမ်ႇ ပုမ်ႈ ပုမ်း ပုမ်ႉ ပုမ်ႊ။ 13 ၶႃႈၼေႃႈ။ မ တိုၼ်ႈ မ ၽႅတ်ႈ မုမ်၊ မ တိုၼ်ႈ မ ၽႅတ်ႈ ယၵ်း မုမ်ႇ၊ မ တိုၼ်ႈ မ ၽႅတ်ႈ ၸမ်ႈ မုမ်ႈ၊ မ တိုၼ်ႈ မ ၽႅတ်ႈ ၸမ်ႈၼႃႈ မုမ်း၊ မ တိုၼ်ႈ မ ၽႅတ်ႈ ၸမ်ႈတႂ်ႈ မုမ်ႈ၊ မ တိုၼ်ႈ မ ၽႅတ်ႈ ၶိုၼ်ႈ မုမ်ႊ။ မုမ် မုမ်ႇ မုမ်ႈ မုမ်း မုမ်ႉ မုမ်ႊ။ 14 ၶႃႈၼေႃႈ။ ယ တိုၼ်ႈ မ ၽႅတ်ႈ ယုမ်၊ ယ တိုၼ်ႈ မ ၽႅတ်ႈ ယၵ်း ယုမ်ႇ၊ ယ တိုၼ်ႈ မ ၽႅတ်ႈ ယၵ်းၸမ်ႈ ယုမ်ႈ၊ ယ တိုၼ်ႈ မ ၽႅတ်ႈ ၸမ်ႈၼႃႈ ယုမ်း၊ ယ တိုၼ်ႈ မ ၽႅတ်ႈ ၸမ်ႈတႂ်ႈ ယုမ်ႈ၊ ယ တိုၼ်ႈ မ ၽႅတ်ႈ ၶိုၼ်ႈ ယုမ်ႊ။ ယုမ် ယုမ်ႇ ယုမ်ႈ ယုမ်း ယုမ်ႉ ယုမ်ႊ။ 15 ၶႃႈၼေႃႈ။ လ တိုၼ်ႈ မ ၽႅတ်ႈ လုမ်၊ လ တိုၼ်ႈ မ ၽႅတ်ႈ ယၵ်း လုမ်ႇ၊ လ တိုၼ်ႈ မ ၽႅတ်ႈ ယၵ်းၸမ်ႈ လုမ်ႈ၊ လ တိုၼ်ႈ မ ၽႅတ်ႈ ၸမ်ႈၼႃႈ လုမ်း၊ လ တိုၼ်ႈ မ ၽႅတ်ႈ ၸမ်ႈတႂ်ႈ လုမ်ႈ၊ လ တိုၼ်ႈ မ ၽႅတ်ႈ ယၵ်းၶိုၼ်ႈ လုမ်ႊ။ လုမ် လုမ်ႇ လုမ်ႈ လုမ်း လုမ်ႉ လုမ်ႊ။ 16 ၶႃႈၼေႃႈ။ လ တိုၼ်ႈ မ ၽႅတ်ႈ လုမ်၊ လ တိုၼ်ႈ မ ၽႅတ်ႈ ယၵ်း လုမ်ႇ၊ လ တိုၼ်ႈ မ ၽႅတ်ႈ ယၵ်းၸမ်ႈ လုမ်ႈ၊ လ တိုၼ်ႈ မ ၽႅတ်ႈ ၸမ်ႈၼႃႈ လုမ်း၊ လ တိုၼ်ႈ မ ၽႅတ်ႈ ၸမ်ႈတႂ်ႈ လုမ်ႈ၊ လ တိုၼ်ႈ မ ၽႅတ်ႈ ယၵ်းၶိုၼ်ႈ လုမ်ႊ။ လုမ် လုမ်ႇ လုမ်ႈ လုမ်း လုမ်ႉ လုမ်ႊ။ 17 ၶႃႈၼေႃႈ။ လ တိုၼ်ႈ မ ၽႅတ်ႈ လုမ်၊ လ တိုၼ်ႈ မ ၽႅတ်ႈ ယၵ်း လုမ်ႇ၊ လ တိုၼ်ႈ မ ၽႅတ်ႈ ယၵ်းၸမ်ႈ လုမ်ႈ၊ လ တိုၼ်ႈ မ ၽႅတ်ႈ ၸမ်ႈၼႃႈ လုမ်း၊ လ တိုၼ်ႈ မ ၽႅတ်ႈ ၸမ်ႈတႂ်ႈ လုမ်ႈ၊ လ တိုၼ်ႈ မ ၽႅတ်ႈ ယၵ်းၶိုၼ်ႈ လုမ်ႊ။ လုမ် လုမ်ႇ လုမ်ႈ လုမ်း လုမ်ႉ လုမ်ႊ။ 18 ၶႃႈၼေႃႈ။ ဝ တိုၼ်ႈ မ ၽႅတ်ႈ ဝုမ်၊ ဝ တိုၼ်ႈ မ ၽႅတ်ႈ ယၵ်း ဝုမ်ႇ၊ ဝ တိုၼ်ႈ မ ၽႅတ်ႈ ယၵ်းၸမ်ႈ ဝုမ်ႈ၊ ဝ တိုၼ်ႈ မ ၽႅတ်ႈ ၸမ်ႈၼႃႈ ဝုမ်း၊ ဝ တိုၼ်ႈ မ ၽႅတ်ႈ ၸမ်ႈတႂ်ႈ ဝုမ်ႈ၊ ဝ တိုၼ်ႈ မ ၽႅတ်ႈ ယၵ်းၶိုၼ်ႈ ဝုမ်ႊ။ ဝုမ် ဝုမ်ႇ ဝုမ်ႈ ဝုမ်း ဝုမ်ႉ ဝုမ်ႊ။ 18 ၶႃႈၼေႃႈ။ ႁ တိုၼ်ႈ မ ၽႅတ်ႈ ႁုမ်၊ ႁ တိုၼ်ႈ မ ၽႅတ်ႈ ယၵ်း ႁုမ်ႇ၊ ႁ တိုၼ်ႈ မ ၽႅတ်ႈ ၸမ်ႈ ႁုမ်ႈ၊ ႁ တိုၼ်ႈ မ ၽႅတ်ႈ ၸမ်ႈၼႃႈ ႁုမ်း၊ ႁ တိုၼ်ႈ မ ၽႅတ်ႈ ၸမ်ႈတႂ်ႈ ႁုမ်ႈ၊ ႁ တိုၼ်ႈ မ ၽႅတ်ႈ ယၵ်းၶိုၼ်ႈ ႁုမ်ႊ။ ႁုမ် ႁုမ်ႇ ႁုမ်ႈ ႁုမ်း ႁုမ်ႉ ႁုမ်ႊ။ 19 ၶႃႈၼေႃႈ။ ဢ တိုၼ်ႈ မ ၽႅတ်ႈ ဢုမ်၊ ဢ တိုၼ်ႈ မ ၽႅတ်ႈ ယၵ်း ဢုမ်ႇ၊ ဢ တိုၼ်ႈ မ ၽႅတ်ႈ ယၵ်းၸမ်ႈ ဢုမ်ႈ၊ ဢ တိုၼ်ႈ မ ၽႅတ်ႈ ၸမ်ႈၼႃႈ ဢုမ်း၊ ဢ တိုၼ်ႈ မ ၽႅတ်ႈ ၸမ်ႈတႂ်ႈ ဢုမ်ႈ၊ ဢ တိုၼ်ႈ မ ၽႅတ်ႈ ယၵ်းၶိုၼ်ႈ ဢုမ်ႊ။ ဢုမ် ဢုမ်ႇ ဢုမ်ႈ ဢုမ်း ဢုမ်ႉ ဢုမ်ႊ။ ဢဝ်ၶႃႈ လူင်းတူဝ်ၶႃႈၼေႃႈ။ 11 ၶႃႈ။ ၽုမ် ၽုမ်ႇ ၽုမ်ႈ ၽုမ်း ၽုမ်ႉ ၽုမ်ႊ။ 12 ၶႃႈ။ ၽုမ် ၽုမ်ႇ ၽုမ်ႈ ၽုမ်း ၽုမ်ႉ ၽုမ်ႊ။ 13 ၶႃႈ။ မုမ် မုမ်ႇ မုမ်ႈ မုမ်း မုမ်ႉ မုမ်ႊ။ 14 ၶႃႈၼေႃႈ။ ယုမ် ယုမ်ႇ ယုမ်ႈ ယုမ်း ယုမ်ႉ ယုမ်ႊ။ 15 ၶႃႈၼေႃႈ။ လုမ် လုမ်ႇ လုမ်ႈ လုမ်း လုမ်ႉ လုမ်ႊ။ 16 ၶႃႈ။ လုမ် လုမ်ႇ လုမ်ႈ လုမ်း လုမ်ႉ လုမ်ႊ။ 17 ၶႃႈ။ ဝုမ် ဝုမ်ႇ ဝုမ်ႈ ဝုမ်း ဝုမ်ႉ ဝုမ်ႊ။ 18 ၶႃႈၼႃႈ။ ႁုမ် ႁုမ်ႇ ႁုမ်ႈ ႁုမ်း ႁုမ်ႉ ႁုမ်ႊ။ 19 ၶႃႈ။ ဢုမ် ဢုမ်ႇ ဢုမ်ႈ ဢုမ်း ဢုမ်ႉ ဢုမ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း လူႇၸွမ်းၵၼ်ဝႆႉဢေႃႈၶႃႈၼေႃႈ။ တၼ်းမိူဝ်ႈလႂ်ၵေႃႈ မႃးလူႇမိူဝ်ႈၼၼ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။